ၼႆႉ ၶဝ်ၵေႃႈ ၵႂႃႇဢုပ်ႇၵၼ်ၶႃႈ ၵမ်းၼႆႉၼႃႇ ၵႂႃႇဢုပ်ႇၵၼ်တီႈ တဵၼ်ႇမၢၵ်ႉ ၶဝ်ၵႂႃႇဢုပ်ႇၵၼ်တင်း တူဝ်တႅၼ်းယူးရူပ်ႉလႄႈ တူဝ်တႅၼ်းဢမေႇရိၵၢၼ်ႇၼေႃႈ ၵႂႃႇဢုပ်ႇၵၼ် ဢုပ်ႇၵၼ်ၵေႃႈ ဢမ်ႇပဵၼ်ၵၢၼ်ၶႃႈၼေႃႈ ဢုပ်ႇၵၼ်ဢမ်ႇပဵၼ်ၵၢၼ်။ တူဝ်ႇၼႄႇထရမ်ႉၼႆႉ ယိုၼ်ႈၸုၵ်းမၼ်ႈယူႇ ၶေႃႈၵႂၢမ်းလဵဝ်ဝႃႈ ၸိူင်ႉၼင်ႇမႃးၵေႃႈယဝ်ႉၵေႃႈ ၵိၼ်းလႅၼ်းၼႆႉ တိုၼ်းလူဝ်ႇပၼ်ႁဝ်းဢႃႈ။ ၵမ်းၼႆႉ ၽၢႆႇတၢင်းတဵၼ်ႇမၢၵ်ႉၶဝ် ၵိၼ်းလႅၼ်းၶဝ် ၵိၼ်းလႅၼ်းၼၼ်ႉ ပဵၼ်တီႈၽွင်းငမ်းတူဝ်ၵဝ်ႇၶႃႈၼေႃႈ ၶဝ်ပဵၼ်တီႈၽွင်းငမ်းတူဝ်ၵဝ်ႇ။ ၵူၺ်းၵႃႈဝႃႈ ၶဝ်ၶိုၼ်ႈတေႃႇမိူင်း တဵၼ်ႇမၢၵ်ႉ တႄႇဝႃႈ တဵၼ်ႇမၢၵ်ႉၵေႃႈ မိူဝ်ႈၵူႈပွၵ်ႈတႄႉ တဵၼ်ႇမၢၵ်ႉၵေႃႈ ဢမ်ႇၶႂ်ႈပွႆႇၶဝ်ၵႂႃႇၵိၼ်းလႅၼ်းၼႆ ၵူၺ်းၵႃႈဝႃႈ ၶဝ်ၶႂ်ႈတေႃႇသူႈယူႇႁင်းၵူၺ်းၶဝ်။ ၵူၺ်းၵႃႈဝႃႈ ၶဝ်တေဢမ်ႇၽၢတ်ႇဢွၵ်ႇပဵၼ်မိူင်းၵူၼ်းၶေႃ ၶဝ်တေပဵၼ်တီႈၽွင်းငမ်းတူဝ်ၵဝ်ႇ။ ႁဵတ်းၼႆၵေႃႈ ၵိၼ်းလႅၼ်းၵေႃႈ ယွမ်းပွႆႇၶဝ်ၵႂႃႇ ပဵၼ်မိူင်းတီႈၽွင်းငမ်းတူဝ်ၵဝ်ႇ။ ၶဝ်မီးၸွမ်ၽွင်းလူင် ယဝ်ႉၵေႃႈ ၶဝ်တေမီး ရတ်ႉထသၽႃးႁင်းၵူၺ်းၶဝ်ၶႃႈၼေႃႈ ၶဝ်ပေႉတူဝ်ၶဝ်ၵူႈမဵဝ်းၶႃႈၼေႃႈ။ ၵေႃႈၵိၼ်းလႅၼ်းၼႆႉ ၵူၼ်းၶဝ်ၼႆႉ တင်းမူတ်းတင်းသဵင်ႈၼႆႉ တေမီးယူႇ 57,000 ၵေႃႉၶႃႈၼေႃႈ 57,000 ၵေႃႉ။ ၵူၺ်းၵႃႈဝႃႈ ၶဝ်မီးလူင်ပွင်ၸိုင်ႈၼႃႇ ၶဝ်မီးပရထႃးၼႃးထိပတီးၵူၺ်းၶဝ် ၵူၺ်းၵႃႈဝႃႈ မၼ်းတိုၵ်ႉပဵၼ်သုၼ်ႇၼိုင်ႈၶွင်တဵၼ်ႇမၢၵ်ႉၼေႃႈ။ မိူဝ်ႈလဵဝ်ၼႆႉၵေႃႈ တဵၼ်ႇမၢၵ်ႉၵေႃႈ ဢဝ်ႁႅင်းသိုၵ်းမႃးၸွႆႈဝႆႉ ဢဝ်ႁႅင်းသိုၵ်းၼႆႉမႃး မိူဝ်ႈတၢင်းၼႆႉၵေႃႈ ၵိၼ်းလႅၼ်းၼၼ်ႉ ပႆႇယွၼ်းၼၢင်းၸွႆႈထႅမ်လီလႆႈၶႃႈၼေႃႈ။ ၵမ်းၼႆႉ တဵၼ်ႇမၢၵ်ႉသမ်ႉဝႃႈ ႁဝ်းလူဝ်ႇႁႅင်းသိုၵ်းၼႆၶဝ် ပေႃးဝႃႈ ဢမေႇရိၵၢၼ်ႇတေၸႂ်ႉႁႅင်းသိုၵ်းဢဝ်ၼႆ ႁဝ်းလူဝ်ႇႁႅင်းသိုၵ်းၸွႆႈၼႃႇ။ ၵမ်းၼႆႉ တဵၼ်ႇမၢၵ်ႉၵေႃႈ သူင်ႇႁႅင်းသိုၵ်းမႃးၸွႆႈၵိၼ်းလႅၼ်းၼေႃႈ။ ၵိၼ်းလႅၼ်းၼႆႉၵေႃႈ တႄႉတႄႉ မိူၼ်ပဵၼ်မိူင်းတဵၼ်ႇမၢၵ်ႉၼၼ်ႉၶႃႈလႄႈ ၵူၺ်းၵႃႈ မၼ်းပဵၼ်သုၼ်ႇၼိုင်ႈ မၼ်းပဵၼ်တီႈၽွင်းငမ်းတူဝ်ၵဝ်ႇၼၼ်ႉၶႃႈ။ လူတႅင်းတႅင်းငၢႆးၵေႃႈ မၼ်းၸိူင်ႉမိူင်းႁူမ်ႈတုမ်တူဝ်ႁဝ်းၼႆလႄႈၼေႃႈ မၼ်းၸိူင်ႉၼင်ႇဝႃႈ ယူႇဝႆႉၼႂ်းမိူင်းတႆး ပဵၼ်တီႈၽွင်းငမ်းတူဝ်ၵဝ်ႇ ၵူၺ်းၵႃႈဝႃႈ ၶိုၼ်ႈယူႇ ၸွမ်းမၢၼ်ႈ ၸွမ်းၼေႇပျီႇတေႃႇၼၼ်ႉၶႃႈၼေႃႈ ၶႂ်ႈပဵၼ်ၸိူင်ႉၼၼ်။ ၵေႃႈလွင်ႈဢုပ်ႉပိူင်ႇၼႆႉၼႃႇ တီႈဝႃႈ ဢုပ်ႉပိူင်ႇၼႆႉ တီႈၼႆႈၵေႃႈ ႁဝ်းၶႂ်ႈယုၵ်ႉၼႄတႅၵ်ႈၼႆႉၶႃႈၼေႃႈ။ ၵေႃႈၵိၼ်းလႅၼ်းၼႆႉၵေႃႈ ပဵၼ်ၸိူင်ႉၼၼ် ၵေႃႈၵိၼ်းလႅၼ်းၼႆႉၵေႃႈ ႁူဝ်ၼပ်ႉၵူၼ်းၼႃႇ ႁူဝ်ၼပ်ႉၵူၼ်းၼႆႉ မီးယူႇ 57,000 ၵေႃႉၵူၺ်း။ ၵူၺ်းၵႃႈ ၶဝ်မီးတီႈၽွင်းငမ်းတူဝ်ၵဝ်ႇၵေႃႈ ပဵၼ်ၵုၼ်ပၢင်ႇလၢႆႇ ဢၼ်ယႂ်ႇတီႈသုတ်းၼႂ်းလုမ်ႈၾႃႉၶႃႈၼေႃႈ။ ဢၼ်ပဵၼ်ၵုၼ်ပၢင်ႇလၢႆႇ ယူႇဝႆႉၼႂ်းၵၢင်ပၢင်ႇလၢႆႇသေလႄႈ ၵူၼ်းယူႇၼိူဝ်မၼ်းၼႆႉၵေႃႈ ယႂ်ႇတီႈသုတ်းၼႂ်းလုမ်ႈၾႃႉၶႃႈၼေႃႈ ယႂ်ႇတီႈသုတ်းၼႂ်းလုမ်ႈၾႃႉ။ ပေႃးမၼ်းယႂ်ႇတီႈသုတ်းၼႂ်းလုမ်ႈၾႃႉၵေႃႈ ပွင်ႇဝႃႈ မၼ်းတေယႂ်ႇလိူဝ်တႆႇဝၼ်းၼႃႇ ယႂ်ႇလိူဝ်ၵေႃႇသိင်ႇၵႃႇပူဝ်ႇ ယႂ်ႇလိူဝ်ၵုၼ်လၢႆၵုၼ်ၶႃႈၼေႃႈ။ မၼ်းၸိူင်ႉၼင်ႇ တႆႇဝၼ်းၼႆႉၵေႃႈ ပဵၼ်ၵုၼ်ဢၼ်ၼိုင်ႈ ယူႇၼႂ်းပၢင်ႇလၢႆႇၼေႃႈ။ တႆႇဝၼ်းၼႆႉတႄႉ ၵူၼ်းၶဝ်တေမီးယူႇမွၵ်ႈ 17 လၢၼ်ႉၵေႃႉၶႃႈၼေႃႈ တႆႇဝၼ်းၼႆႉၶႃႈၼႃႇ။ တႄႉၵေႃႈဝႃႈ ဢၼ်ၼၼ်ႉတႄႉ ၵုၼ်ပၢင်ႇလၢႆႇၶဝ်ၼႆႉ ယႂ်ႇတီႈသုတ်းၼႂ်းလုမ်ႈၾႃႉၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉမီးၵူၼ်းဢဝ် 50,000 ပၢႆၵူၺ်း မီးၵူၼ်းဢဝ် 57,000 ၵေႃႉၼႃႇၼေႃႈ။ တႄႉဝႃႈ တီႈၼႆႈမၼ်းယႂ်ႇၵႂၢင်ႈ ၽႂ်ၵေႃႈၶႂ်ႈလႆႈ သမ်ႉပဵၼ်သဵၼ်ႈတၢင်းယုတ်ႉထသၢတ်ႈ တၢင်းၵၢၼ်သိုၵ်းၶႃႈၼေႃႈ။ ယဝ်ႉၵေႃႈ ပဵၼ်သဵၼ်ႈတၢင်းဢွၵ်ႇႁိူဝ်း ၽႂ်ၵေႃႈၶႂ်ႈလႆႈၼေႃႈ။ ၵမ်းၼႆႉ တဵၼ်ႇမၢၵ်ႉၵေႃႈ တေပၼ်ႁႂ်ႈၵႂႃႇပဵၼ်မိူင်းၵူၼ်းၶေႃ တဵၼ်ႇမၢၵ်ႉၵေႃႈ ဢမ်ႇၶႂ်ႈပွႆႇၼၼ်ႉၶႃႈၼေႃႈ။ ၵမ်းၼႆႉ ၵိၼ်းလႅၼ်းၵေႃႈ ဢမေႇရိၵၢၼ်ႇလၢတ်ႈဝႃႈ ၵူၼ်းၼႂ်းမိူင်းၵိၼ်းလႅၼ်းၼႆႉ မီး 57,000 ၵေႃႉၼႆႉ ႁဝ်းတေပၼ်ၼိုင်ႈၵေႃႉၼႆႉ 3 လၢၼ်ႉ ပၼ်ၵူႈၵေႃႉ။ ၵူၼ်းၼႂ်း 57,000 ၵေႃႉၼႆႉ ၼိုင်ႈၵေႃႉ 3 လၢၼ်ႉ။ ယဝ်ႉၵေႃႈ ငိုၼ်းတႃႇတေသိုဝ်ႉတီႈၵုၼ်ၵိၼ်းလႅၼ်းၼႆႉ ႁဝ်းတေသိုဝ်ႉ ၼိုင်ႈၼႆႉ ပၼ်ၵူၼ်းမိူင်းၵိၼ်းလႅၼ်း ၼိုင်ႈၵေႃႉၼႆႉ 3 လၢၼ်ႉၼေႃႈ။ ယဝ်ႉၵေႃႈ တေပၼ်တဵၼ်ႇမၢၵ်ႉၼႆႉ ၵႃႈၶၼ်မၼ်းၵေႃႈ ဝႃႈမႃးၼႃႇ တူဝ်ႇၼႄႇထရမ်ႉၶဝ် ၽွမ်ႉတႃႇတေၸၢႆႇၼႃႇ ဢဝ်ပၼ်မိူင်းတဵၼ်ႇမၢၵ်ႉ ႁႂ်ႈတဵၼ်ႇမၢၵ်ႉၼႆႉ ယွမ်းၶၢႆၵိၼ်းလႅၼ်းၼႃႇၶႃႈၼေႃႈ။ တႄႇဝႃႈ တဵၼ်ႇမၢၵ်ႉၵေႃႈဝႃႈ ႁဝ်းဢမ်ႇၶၢႆ ၵေႃႈမႆႈၵိၼ်းလႅၼ်းၵေႃႈ ႁဝ်းဢမ်ႇယွမ်းၶၢႆ ပီၼိုင်ႈမႃး ႁဝ်းတေတေႃႇသူႈ။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈထွင်ႈထိၼ်ႇ လူင်ပွင်ၸိုင်ႈတီႈၽွင်းငမ်းတူဝ်ၵဝ်ႇၶွင်ၵိၼ်းလႅၼ်းၼႆႉ ယွၼ်းတၢင်းၸွႆႈထႅမ်ၼႃႇတူဝ်ႇၶႃႈၼေႃႈ ယွၼ်းတၢင်းၸွႆႈထႅမ်ၼႃႇတူဝ်ႇ ယွၼ်းၵႂႃႇတီႈတဵၼ်ႇမၢၵ်ႉ ႁႂ်ႈတဵၼ်ႇမၢၵ်ႉၼႆႉ တီႈတႄႉပဵၼ်မိူင်းတဵၼ်ႇမၢၵ်ႉၶႃႈ ၵေႃႈပဵၼ်သုၼ်ႇၼိုင်ႈၼၼ်ႉၶႃႈၼေႃႈ မၼ်းပဵၼ်တီႈၽွင်းငမ်းတူဝ်ၵဝ်ႇ။ ၵမ်းၼႆႉ တဵၼ်ႇမၢၵ်ႉၵေႃႈ သူင်ႇႁႅင်းသိုၵ်းမႃး ၵမ်းၼႆႉ ၵိၼ်းလႅၼ်းၼႆႉ ယွၼ်းၵႂႃႇထႅင်ႈတၢင်းၾရင်ႇသဵတ်ႈ ၾရင်ႇသဵတ်ႈၵေႃႈ တေသူင်ႇႁႅင်းသိုၵ်းမႃး ၵမ်းၼႆႉ တၢင်း ဢၼ်ပဵၼ်ၶႅၼ်ႇၼႃႇတႃႇ လၢႆလၢႆမိူင်းၶႃႈၼေႃႈ ၶဝ်ၸိူဝ်းၼႆႉၵေႃႈ တေသူင်ႇမႃးထႅင်ႈ ႁူမ်ႈပႃးတင်းယိူဝ်းရမၼ်းၶႃႈၼေႃႈ ဢၼ်ၼႆႉ ႁပ်ႉပၢၵ်ႇဝႆႉဝႃႈ တေသူင်ႇႁႅင်းသိုၵ်းမႃးတီႈၼႆႈ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ ၸႂ်ႉႁႅင်းသိုၵ်းၵေႃႈ ပွင်ႇဝႃႈ ဢမေႇရိၵၢၼ်ႇၼႆႉ ၽွမ်ႉတႃႇတေတိုၵ်းၵၼ်တင်းယူးရူပ်ႉၼေႃႈ ဢမေႇရိၵၢၼ်ႇလႄႈ ယူးရူပ်ႉမၢင်ၵၼ်။ ၵမ်းၼႆႉ မၼ်းတေမီးထႅင်ႈမိူင်းဢၼ်တေၽွမ်ႉႁႂ်ႈဢမေႇရိၵၢၼ်ႇၼႆႉယိုတ်း မၼ်းၵေႃႈတေမီးလၢႆလၢႆမိူင်း တီႈမႃးပၼ်ႁႅင်းဢမေႇရိၵၢၼ်ႇၵေႃႈ တေၸၢင်ႈပဵၼ်လႆႈၶႃႈၼေႃႈ။ ပွင်ႇဝႃႈ တဵၼ်ႇမၢၵ်ႉၼႆႉ မၼ်းတိုၼ်းလၢတ်ႈဝႆႉ ပုတ်းၶၢတ်ႇဝႃႈ သင်ဝႃႈ ဢမေႇရိၵၢၼ်ႇ ဢၼ်ပဵၼ်ပီႈယႂ်ႇပိူၼ်ႈၼႂ်းၼႃႇတူဝ်ႇၼႆႉ တေမႃးတိုၵ်းၶိုၼ်းလုၵ်ႈၸုမ်းၼႃႇတူဝ်ႇၵေႃႈ ႁဝ်းၽွမ်ႉတႃႇတေ ႁႂ်ႈၼႃႇတူဝ်ႇၼႆႉ သုတ်းသဵင်ႈၵႂႃႇၵမ်းၼႆႉယဝ်ႉ မီးဢႃႈ။ ပွင်ႇဝႃႈ မီးပႃးဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ပွင်ႇဝႃႈ ယူးရူပ်ႉၶဝ်လႄႈ ယူးရူပ်ႉၶဝ်တင်းသဵင်ႈလႄႈ ၽွမ်ႉတႃႇတေမႃးၸွႆႈၵိၼ်းလႅၼ်းၼေႃႈ ၸွႆႈတဵၼ်ႇမၢၵ်ႉ။ ဝႃႈဢမေႇရိၵၢၼ်ႇၼႆႉ လၢတ်ႈဝႃႈ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ သင်ၸိူဝ်ႉဝႃႈ ႁဝ်းဢၢၼ်းဢဝ်ၼႆ ႁဝ်းတိုၼ်းတေဢဝ်ႁႂ်ႈလႆႈ။ ဢမ်ႇဝႃႈတေ သင်ဝႃႈႁဝ်းလိူၵ်ႈဢမ်ႇလႆႈယဝ်ႉ မီးတၢင်းလိူၵ်ႈတၢင်ႇတၢင်းဢဝ်တႄႉ တေလႆႈၸႂ်ႉႁႅင်းသိုၵ်းၵေႃႈ ႁဝ်းတေလႆႈၸႂ်ႉႁႅင်းသိုၵ်းၼႆ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ လၢတ်ႈၸိူင်ႉၼႆဝႆႉလႄႈ ၸင်ႇလႆႈဝႃႈ ၵေႃႇၵိၼ်းလႅၼ်းၼၼ်ႉၵေႃႈ ယွၼ်းတၢင်းၸွႆႈထႅမ်တီႈၼႃႇတူဝ်ႇၼၼ်ႉၶႃႈၼေႃႈ။ တႄႉတႄႉၼႆႉ ဢမေႇရိၵၢၼ်ႇၼႆႉ မၼ်းၵေႃႈပဵၼ်ၼႃႇတူဝ်ႇ။ သင်ဝႃႈတိုၵ်းၵၼ်မႃးတႄႉတႄႉၼႆႉ တင်းၼႃႇတူဝ်ႇလႄႈ တင်းဢမေႇရိၵၢၼ်ႇၼႆႉ သင်ဝႃႈမၢင်ၵၼ်မႃးတႄႉတႄႉၼႆႉ ထၢမ်ဝႃႈပေႉဢမေႇရိၵၢၼ်ႇၼၼ်ႉၼႆ ၶဝ်ဢမ်ႇပေႉလႆႈၶႃႈၼေႃႈ၊ ၶဝ်ဢမ်ႇပေႉလႆႈ။ ယွၼ်ႉဝႃႈ ၶွင်လုၵ်ႈၸုမ်းၼႃႇတူဝ်ႇၶဝ်ၼႆႉ ဢၼ်ယႂ်ႇတီႈသုတ်းၼႆႉ ပဵၼ်ဢမေႇရိၵၢၼ်ႇ။ ၵမ်းၼႆႉ ၺႃးသႃႇဢူႇ ၺႃးဢိတ်ႇသရေး ၺႃးဝႆႉသီႇၽၢႆႇ မႁႃႇဢမ်းၼၢတ်ႈ လွင်ႈလၢႆလၢႆ မၢင်ဝၼ်းၼႆႉ ယုပ်ႈလူင်းၵႂႃႇၶႃႈၼေႃႈ။ ႁူႇတီႇၼႆႉ မိူၼ်တၢင်းၼႆႉၵေႃႈ လႆႈဝႃႈ ၶႅင်ၶေႃးတေႃႇဢိတ်ႇသရေး ၽွမ်ႉတႃႇတေႁႅင်းသိုၵ်းၼႆႉ ၼပ်ႉၵႂႃႇသႅၼ်မၼ်းၼႆႉ တေမႃးၸွႆႈႁႃးမၢတ်ႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢိတ်ႇသရေးၼႆႉ မၼ်းတၼ်းမႃးထိုင်ဢိတ်ႇသရေး ဢိတ်ႇသရေးၼႆႉ ၶိူင်ႈမိၼ်ၵေႃႈ ထုပ်ႉပႅတ်ႈတၢင်းၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉ ထုပ်ႉပႅတ်ႈၵမ်း ပရထႃးၼႃးထိပေႃးတီး တူဝ်ၼႆႉ ထရမ်ႉ တေလႆႈၶိုၼ်ႈမႃးပဵၼ် ပရထႃးၼႃးထိပေႃးတီးၼၼ်ႉၼႆႉ မၼ်းၵေႃႈ ထုပ်ႉပႅတ်ႈ ဢူၼ်ႈဢွၼ်ႇႁႅင်းၼႃႇယဝ်ႉၶႃႈၼေႃႈ။ ၵမ်းၼႆႉ ၶိုၼ်းမႃးၺႃးထႅင်ႈ မိူၼ်ၸိူင်ႉဝႃႈ လူင်ပွင်ၸိုင်ႈသႃႇဢူႇ ၵႂႃႇပၼ်ႁႅင်းၽၢႆႇလူင်ပွင်ၸိုင်ႈပႃႇလႅတ်ႉသတၢႆး ပႃႇလႅတ်ႉသတၢႆး လူင်ပွင်ၸိုင်ႈယေႇမႅၼ်ႇၶႃႈၼေႃႈ။ ၵမ်းၼႆႉ လူင်ပွင်ၸိုင်ႈယေႇမႅၼ်ႇလႄႈ တင်းၸုမ်းႁူႇတီႇၼႆႉ ၶဝ်ဢမ်ႇမႅၼ်ႈၵၼ်။ ယွၼ်ႉပိူဝ်ႈႁူႇတီႇၼႆႉ ပဵၼ်ၸုမ်းလုၵ်ႉၽိုၼ်ႉ ၵူၺ်းၵႃႈမီးဢဵၼ်ႁႅင်းယႂ်ႇ။ ၵမ်းၼႆႉ သႃႇဢူႇၼႆႉ သမ်ႉၵႂႃႇပၼ်ႁႅင်း လူင်ပွင်ၸိုင်ႈယေႇမႅၼ်ႇ။ ၵမ်းၼႆႉ သမ်ႉမိူၼ်ၸိူင်ႉၼင်ႇ UAE ၵႂႃႇပၼ်ႁႅင်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉထႅင်ႈၸုမ်းၼိုင်ႈၼႃႇ။ ဝၼ်းၼႆႉၵေႃႈ ပွင်ႇဝႃႈ မီးၸုမ်းယိပ်းၵွင်ႈၵၢင်ႇလၢႆၸုမ်း တီႈၼႂ်းမိူင်းယေႇမႅၼ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ဢမ်ႇၸၢင်ႈၶဝ်ႈမႃးမၢင်ႇဢိတ်ႇသရေးၼႃႇ။ ႁိတ်ႉပူႇလေႃႉၵေႃႈ ဢမ်ႇၸၢင်ႈမႃး၊ ႁူႇတီႇ ဢမ်ႇၸၢင်ႈမႃး၊ ႁႃးမၢတ်ႉ ဢမ်ႇၸၢင်ႈမႃး။ ပိူဝ်ႈၼၼ်လႄႈ ၽူႈၶဵၼ်ဢၼ်တေတေႃႇသူႈတေႃႇဢိတ်ႇသရေးလႆႈ ၼႂ်းတၢင်းဝၼ်းဢွၵ်ႇၵၢင်ၼႆႉ ၵိုတ်းယူႇမိူင်းလဵဝ် ၵိုတ်းဢီႇရၢၼ်း။ တႄႇဝႃႈ တီႈၼႆႈၼႆႉ ပေႃးဝႃႈ ဢမေႇရိၵၢၼ်ႇဝႃႈ မၢင်ႇလႄႈ ႁဝ်းၽွမ်ႉၸွႆႈဢႃႈ မိူဝ်ႈၼၼ်ႉတႄႉ ဢိတ်ႇသရေးလႆႈၶိူင်ႈမိၼ်ၼႆႉ 200-300 လမ်း မၼ်းလႆႈၵႂႃႇမၢင်ႇဢႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ဢီႇရၢၼ်းၼႆႉၵေႃႈ မၼ်းၵေႃႈတေမၢင်ႇဢိတ်ႇသရေးတဵမ်တီႈၶႃႈၼေႃႈ။ သင်ဝႃႈမၢင်ႇထႅင်ႈၵမ်းၼႆႉၶႃႈၼေႃႈ ၼႂ်းၶၢဝ်းတၢင်းတီႈၶဝ်ၵိုတ်းပၢင်တိုၵ်းၵၼ်ဝႃႈၼႆႉ လၢႆလိူၼ်ၼေႃႈ ပွင်ႇဝႃႈၶဝ်ၵေႃႈႁဵတ်းၶီႇပၼႃးဝုတ်ႉၶဝ်ၶိုၼ်ႈမႃးတင်းၼမ်ၶႃႈၼေႃႈ။ တႄႇဝႃႈဢမေႇရိၵၢၼ်ႇၼႆႉ မၼ်းပိုတ်ႇပၢင် မၼ်းပိုတ်ႇၼႃႈသိုၵ်းၼႆႉ သၢမ်ၽၢႆႇၼႃႇလႄႈ မၼ်းပႆႇၸၢင်ႈမၢင်ႇတၢင်းလႂ်ၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေ ထီႇၼႆႉ မၼ်းတေၵႂႃႇဢွၵ်ႇမိူင်းလႂ်တႄႉ ဢမ်ႇႁူႉၶႃႈၼေႃႈ။ မၢႆထိုင်ဝႃႈ ပၢင်တိုၵ်းၼႆႉၶႃႈၼေႃႈ၊ မၢႆပၢင်တိုၵ်းၼႆႉ ဢမ်ႇၼၼ်ၵေႃႈ ဢၼ်သၢင်ႈႁႂ်ႈယူးရူပ်ႉလႄႈ ဢမေႇရိၵႃႇၼႆႉ တႅၵ်ႇဢွၵ်ႇၵၼ်ၼႆႉ ၼႃႇတူဝ်ႇၼႆႉ ၼႃႇတူဝ်ႇၶွင်ယူးရူပ်ႉလႄႈ ဢမေႇရိၵၢၼ်ႇ ထွႆဢွၵ်ႇၼႃႇတူဝ်ႇႁေ ဢၼ်ဢဝ်ၵရိၼ်းလႅၼ်းၼႆႉ ပေႃးဢၼ်ဢဝ်ၵရိၼ်းလႅၼ်း ဢမ်ႇယွမ်းပွႆႇမိူင်းၵရိၼ်းလႅၼ်း ဢမ်ႇယွမ်းပွႆႇၵုၼ်ၵေႃႇၵရိၼ်းလႅၼ်းၼၼ်ႉၼႆႉ ပွင်ႇဝႃႈ ဢမေႇရိၵၢၼ်ႇၵေႃႈ တေၽွမ်ႉႁဵတ်းပၢင်တိုၵ်းတေႃႇယူးရူပ်ႉ။ မိူဝ်ႈလဵဝ်ၼႆႉ ယူးရူပ်ႉၶဝ်ၵေႃႈ ၽွမ်ႉႁဵတ်းပၢင်တိုၵ်းတေႃႇဢမေႇရိၵၢၼ်ႇယဝ်ႉၼႃႇ။ သင်ၸိူဝ်ႉဝႃႈ ၶဝ်ဢၢၼ်းဢဝ် ယွၼ်ႉပိူဝ်ႈ ယူးရူပ်ႉၶဝ်ၼႆႉ ၶဝ်ႁူမ်ႈမၼ်းပဵၼ်လုၵ်ႈၸုမ်းၼႃႇတူဝ်ႇၶဝ်လူးၼေႃႈ၊ ပဵၼ်လုၵ်ႈၸုမ်းၼႃႇတူဝ်ႇ ၶဝ်မီးယူႇ 32 မိူင်းၶႃႈ တင်းမူတ်းၶႃႈၼေႃႈ။ တင်းမူတ်း 32 မိူင်း။ ၵူၺ်းၵႃႈ 32 မိူင်းၼႆႉသေတႃႉၵေႃႈ ပေႃးမႃးတႅၵ်ႈၵၼ်တင်းဢမေႇရိၵၢၼ်ႇၼႆႉ မၼ်းပေႉဢမေႇရိၵၢၼ်ႇ။ ယွၼ်ႉဝႃႈၼႆ တေႃႇႁႂ်ႈယူးရူပ်ႉၼႆႉ ၵႂႃႇမၢင်ႇရတ်ႉသျႃးၵေႃႈ ပႆႇပေႉရတ်ႉသျႃးထႅင်ႈၼႃႇ။ ၵမ်းၼႆႉ ပေႃးမႃးမၢင်ႇဢမေႇရိၵၢၼ်ႇၼႆႉ ၶႅၼ်းၼႃႇၶႃႈၼႃႇ။ ၵူၺ်းၵႃႈဝႃႈ ယူႇတီႈဢမေႇရိၵၢၼ်ႇၼၼ်ႉ ၸွင်ႇတေႁတ်းလႅၵ်ႈၼႆႉ တေယွမ်းယူႇႁင်းၵူၺ်းသေ ယွမ်းပႅတ်ႈယူးရူပ်ႉၼႆႉ ၸွင်ႇဢမေႇရိၵၢၼ်ႇတေယွမ်းႁဵတ်းၼႃႇ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉ ႁဵတ်းၸိူင်ႉၼၼ်တႄႉတႄႉ ၵူၼ်းၼႂ်းမိူင်းဢမေႇရိၵၢၼ်ႇၼႆႉ ဢမ်ႇယွမ်းႁပ်ႉလၢႆးႁဵတ်းတူဝ်ႇၼႄႇထရမ်ႉလႆႈၼႆ ၵူၼ်းမိူင်းဢမေႇရိၵၢၼ်ႇ ၼႂ်းမိူင်းဢမေႇရိၵၢၼ်ႇၼၼ်ႉ တေၶိုၼ်းမႃး ၼႄၵၢင်ၸႂ်လိုပ်ႈလမ်း တူဝ်ႇၼႄႇထရမ်ႉထႅင်ႈ။ ဢၼ်ၼၼ်ႉၵေႃႈ တေၸၢင်ႈၵိူတ်ႇၶိုၼ်ႈ။ ၸင်ႇဝႃႈ တူဝ်ႇၼႄႇထရမ်ႉၼႆႉ မိူဝ်ႈလဵဝ်ၼႆႉ ပိုတ်ႇၼႃႈသိုၵ်းသၢမ်ၽၢႆႇၶႃႈၼေႃႈ။ ၵူၺ်းၵႃႈ မၼ်းပႆႇတိုၵ်းၵႃႈၽၢႆႇၵေႃႈ မၼ်းႁၢင်ႈႁႅၼ်းၼႃႈသိုၵ်းသၢမ်ၽၢႆႇၼေႃႈ။ တႄႇဝႃႈ ဢၼ်တေပဵၼ်ပၼ်ႁႃယႂ်ႇၼၼ်ႉတႄႉ ပေႃးမၼ်းတိုၵ်းဢီႇရၢၼ်း ဢၼ်ၼၼ်ႉတႄႉ ၼႄႈၼွၼ်း မၼ်းမီးဢိတ်ႇသရေးၸွႆႈ။ ၵမ်းၼႆႉ ပိူၼ်ႈၵေႃႈတိုၵ်းၵရိၼ်းလႅၼ်း ပိူၼ်ႈၵေႃႈသိမ်းၵရိၼ်းလႅၼ်းၼၼ်ႉ ၼႄႈၼွၼ်း ၵရိၼ်းလႅၼ်းၶဝ်ၼႆႉ ၶဝ်မီးလူင်ပွင်ၸိုင်ႈၵူၺ်းၶဝ် ၶဝ်မီးသိုၵ်းၶွင်ၵူၺ်းၶဝ်။ ၵူၺ်းၵႃႈ ၶဝ်ယူႇၽၢႆႇတႂ်ႈမိူင်းၶွင် တႅၼ်ႇမၢၵ်ႉ။ ၵမ်းၼႆႉ တႅၼ်ႇမၢၵ်ႉၼၼ်ႉၵေႃႈ ပဵၼ်မိူင်းတီႈဢၼ်မီးၶိူင်ႈလၢၵ်ႈၼၢၵ်ႈၵၼ်ၶိုတ်းၵၢပ်ႈမိူင်းၼိုင်ႈၼေႃႈ၊ ပဵၼ်မိူင်းတီႈမီးၶိူင်ႈလၢၵ်ႈၼၢၵ်ႈၶိုတ်းၵၢပ်ႈမိူင်းၼိုင်ႈ တႅၼ်ႇမၢၵ်ႉၼႃႇ။ ယဝ်ႉၵေႃႈ ပဵၼ်လုၵ်ႈၸုမ်းယူးရူပ်ႉ။ မိူဝ်ႈလဵဝ်ၼႆႉ တႅၼ်ႇမၢၵ်ႉလႄႈ ၵရိၼ်းလႅၼ်းၶႃႈၼေႃႈ ႁူၺ်းႁွင်ႉဝႆႉလီမႃးၼႆႉ ႁႂ်ႈဢဝ်ႁႅင်းသိုၵ်းမႃးတင်ႈႁပ်ႉဝႆႉထႃႈ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ ၸႂ်ႉႁႅင်းသိုၵ်းတႄႉတႄႉ ႁႂ်ႈတင်းၵရိၼ်းလႅၼ်းလႄႈ တင်းၵရိၼ်းလႅၼ်း ယဝ်ႉၵေႃႈ တင်းတႅၼ်ႇမၢၵ်ႉ ႁူမ်ႈပႃးတင်းၾရင်ႇသဵတ်ႈ ယိူဝ်းရမၼ်းၼႃႇ ၶဝ်ၸိူဝ်းၼႆႉ ႁႂ်ႈၸႂ်ႉႁႅင်းသိုၵ်းႁႂ်ႈၸွႆႈၼႃႇ။ ၶဝ်ၸိူဝ်းၼႆႉ တေသူင်ႇႁႅင်းသိုၵ်းမႃးၼႃႇ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၾရင်ႇသဵတ်ႈၵေႃႈဢွၵ်ႇမႃး ၾရင်ႇသဵတ်ႈၵေႃႈ ၽွမ်ႉတႃႇတေႁႅင်းသိုၵ်းၼႆႉ ၶဝ်ႈမႃးတမ်းဝႆႉတီႈၵေႃႇၵရိၼ်းလႅၼ်းၼႆႉၶႃႈၼႃႇ။ ၵုၼ်ၵရိၼ်းလႅၼ်းၼႆႉ မၼ်းၵႂၢင်ႈယႂ်ႇၼႃႇၶႃႈ၊ မၼ်းၵႂၢင်ႈယႂ်ႇ ပဵၼ်ထီႉၼိုင်ႈၶွင်ၵမ်ႇၽႃႇၶႃႈၼေႃႈ၊ ပဵၼ်ထီႉၼိုင်ႈၶွင်ၼႂ်းလုမ်ႈၾႃႉၶႃႈၼႃႇ။ မၼ်းပဵၼ်ၵုၼ်ပၢင်ႇလၢႆႇ ယူႇၼႂ်းၵုၼ်ပၢင်ႇလၢႆႇၼႆႉ ပဵၼ်ယႂ်ႇတီႈသုတ်း။ ၵူၺ်းၵႃႈ ၵူၼ်းမိူင်းၶဝ်ၼႆႉ မီးယူႇ 57,000 ၵေႃႉၼႆႉ ပွင်ႇဝႃႈ ဢဝ်သိုၵ်းမိူင်းလႂ်မႃးယူႇၵေႃႈလႆႈဢႃႈ၊ ယွၼ်ႉပိူဝ်ႈ ၽႅၼ်ႇလိၼ်မၼ်းၵႂၢင်ႈၶႃႈၼေႃႈ၊ ၽႅၼ်ႇလိၼ်မၼ်းၵႂၢင်ႈၼႃႇ ယူႇၼႂ်းၵုၼ်ပၢင်ႇလၢႆႇ ဢမ်ႇၸပ်းလႅၼ်လိၼ်ၽႂ်ၼႃႇၶႃႈၼေႃႈ၊ မၼ်းၸပ်းၼႃႈၼမ်ႉၼႃႇ။ ၵမ်းၼႆႉ သိုၵ်းၼႆႉ လႆႈမႃးလၢႆမိူင်းၵေႃႈလႆႈ၊ ၼႂ်းယူးရူပ်ႉ ၼႂ်းၼႃႇတူဝ်ႇၶဝ်ၼႆႉ 32 မိူင်း ပေႃးဢဝ်ဢွၵ်ႇပႅတ်ႈဢမေႇရိၵၢၼ်ႇၵေႃႈ ယင်းလိူဝ်ထႅင်ႈ 31 မိူင်းၼေႃႈ၊ 31 မိူင်း။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ၼႂ်း 31 မိူင်းၼႆႉ ၼႂ်း မိူၼ်ၸိူင်ႉၼင်ႇ ဢၼ်ပိုၼ်ၽၢဝ်ႇဝႃႈ တေဢမ်ႇသူင်ႇႁႅင်းသိုၵ်းမႃးၼႆႉ မၼ်းမီးယူႇသွင်မိူင်းၼေႃႈ၊ ၼိုင်ႈ ပူဝ်းလႅၼ်း၊ သွင် ဝႃႈ ၾိၼ်ႇလႅၼ်း။ သွင်မိူင်းၼၼ်ႉလႄႈ ယွၼ်ႉပိူဝ်ႈယူႇၸမ်ရတ်ႉသျႃး တိတ်းၸပ်းရတ်ႉသျႃး၊ ပေႃးၶဝ်တေဢဝ်ႁႅင်းသိုၵ်းမႃးႁဵတ်းၸိူင်ႉၼင်ႇ ၾရင်ႇသဵတ်ႈၶဝ်ၼႆႉ ယိူဝ်းရမၼ်းၶဝ်ၼႆႉ ဢင်းၵိတ်ႉၶဝ်ၼႆႉ ပေႃးၶဝ်တေႁဵတ်းၸိူင်ႉၼႆၼႆႉ မိူၼ်ၸိူင်ႉၼင်ႇ သင်ၸိူဝ်ႉဝႃႈ မီးပၼ်ႁႃတေႃႇရတ်ႉသျႃးမႃးၼႆ ဢမေႇရိၵႃႇၼမ်ၸွႆႈၼႆ ၶဝ်တေၺႃးၵိၼ်ၵမ်းလဵဝ်။ ၶႃသွင်ၵေႃႉၼၼ်ႉ ပဵၼ်မိူင်းလဵၵ်ႉၼေႃႈ၊ မိူၼ်ၸိူင်ႉၼင်ႇ ၾိၼ်ႇလႅၼ်းဝႃႈ ပူဝ်းလႅၼ်းဝႃႈ ၸိူင်ႉၼႆၼႆႉ ပဵၼ်မိူင်းလဵၵ်ႉလဵၵ်ႉ ၵူၺ်းၵႃႈ သမ်ႉတိတ်းၸပ်းမႁႃႇဢမ်းၼၢတ်ႈလွင်ႈရတ်ႉသျႃးၼေႃႈ။ ၶႃသွင်မိူင်းၼႆႉ ၶဝ်တႅၵ်ႇဢွၵ်ႇမႃးတီႈရတ်ႉသျႃးၵေႃႈ တေတႅၵ်ႇဢွၵ်ႇမႃးတီႈသႁၽၢပ်ႈသူဝ်ႇဝီႇယႅတ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈ ၶဝ်လႆႈမိူင်းၵူၼ်းၶေႃၵၼ် ၵူၺ်းၶဝ်ၵေႃႈ မႃးယူႇႁူမ်ႈၸွမ်းၼႃႇတူဝ်ႇ မႃးႁူမ်ႈၸွမ်းယူးရူပ်ႉၶႃႈၼေႃႈ။ ၽၢႆႇတၢင်းဝႃႈ မီးၶႃသွင်မိူင်းၼႆႉၵေႃႈ တေဢၼ်ပိုၼ်ၽၢဝ်ႇဝႃႈ တေဢမ်ႇသူင်ႇႁႅင်းသိုၵ်းၵႂႃႇတီႈၵရိၼ်းလႅၼ်း ၵူၺ်းၵႃႈဝႃႈ တေၸႂ်ႉတၢင်းၵၢၼ်ထုတ်ႉၼေႃႈ။ ၵၢၼ်ထုတ်ႉၼႆႉ မၢႆထိုင်ဝႃႈ တေၸႂ်ႉၽွင်းၶဵဝ် ၽွင်းၶဵဝ်ၼႆႉ တေၵပ်းသိုပ်ႇတေႃႇလုၵ်ႈၸုမ်းၼႃႇတူဝ်ႇၵူႈမိူင်းႁေ တေၵပ်းသိုပ်ႇတေႃႇဢမေႇရိၵၢၼ်ႇႁေၵေႃႈ ယႃႇပေႁႂ်ႈလႆႈၸႂ်ႉႁႅင်းသိုၵ်းတေႃႇၵၼ်။ ၶဝ်ၵေႃႈလၢတ်ႈဝႃႈ ၶဝ်တေၸႂ်ႉၵၢၼ်ဢုပ်ႇဢူဝ်းဝႆႉ ၶဝ်တေဢမ်ႇၸႂ်ႉႁႅင်းသိုၵ်း။ ပီၼိုင်ႈမႃးၵေႃႈယဝ်ႉ တေၶတ်းၸႂ်ႁဵတ်းႁႂ်ႈၼႃႇတူဝ်ႇၼႆႉ ၶိုၼ်းမႃးၽၼ်းမိုဝ်းၵၼ်ႁႂ်ႈၼႅၼ်ႈ ၶိုၼ်းမႃးယိပ်းမိုဝ်းၵၼ်ႁႂ်ႈၼႅၼ်ႈၼႃႇ။ ဢၼ်ပဵၼ်ၽူႈၼမ်းမိူင်းၶွင်ပူဝ်ႇလႅၼ်ႇၶႃႈၼေႃႈ ယဝ်ႉၵေႃႈတင်းၾိၼ်ႇလႅၼ်ႇၶႃႈၼေႃႈ သွင်မိူင်းၼႆႉ ၶဝ်တိုၼ်းလၢတ်ႈဝႃႈ ၶဝ်တေဢမ်ႇသူင်ႇႁႅင်းသိုၵ်းၶဝ်ႈမႃးတီႈၵရိၼ်းလႅၼ်းၼေႃႈ။ ၼၼ်ႉတႄႉ ယူႇတီႈဝႃႈ တူဝ်ႇၼႄႇထရမ်ႉၼႆႉ တေဢမ်ႇထွမ်ႇသီႇထွမ်ႇႁႃႈ တေမၢင်ႁႃႉ ၼၼ်ႉတႄႉ ႁဝ်းၶႃႈဢမ်ႇၸၢင်ႈဝႃႈၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈသိုပ်ႇတူၺ်းၵႂႃႇတၢင်းၼႃႈဝႃႈ လၢႆးႁဵတ်းသၢင်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းလၢတ်ႈဝႆႉဝႃႈ ၼႂ်းလုမ်ႈၾႃႉၼႆႉ မၼ်းလူဝ်ႇဢဝ်ဢမေႇရိၵၢၼ်ႇမႃးၵွၼ်ႇၵူၺ်းၼႆႉ ဢဝ်ဢမေႇရိၵၢၼ်ႇမႃးၵွၼ်ႇၼႆႉ မၢႆထိုင်ဝႃႈ ဢမ်ႇဝႃႈမိူင်းလႂ်တေပဵၼ်သင်ၵေႃႈယဝ်ႉ ပဵၼ်လွင်ႈၶွင်မိူင်းပိူၼ်ႈၼႃႇ။ ၵူၺ်းၵႃႈ သင်ဝႃႈမၼ်းတေမီးလွင်ႈၽွၼ်းလီတႃႇမိူင်းဢမေႇရိၵၢၼ်ႇ ဢမေႇရိၵၢၼ်ႇၽွမ်ႉတႃႇတေႁဵတ်း၊ သင်ဝႃႈမၼ်းတေမီးလွင်ႈတုမ်ႉတိူဝ်ႉတေႃႇဢမေႇရိၵၢၼ်ႇ ဢမေႇရိၵၢၼ်ႇတိုၼ်းတေတေႃႇသူႈ။ ၶဝ်ၵေႃႈဢဝ်မိူင်းၶဝ်ၼႆႉပဵၼ်ယႂ်ႇၵူၺ်း မိူဝ်ႈလဵဝ်ၼႆႉၼႃႇ။ ၼႅဝ်းတၢင်းတူဝ်ႇၼႄႇထရမ်ႉၼႆႉ မၼ်းၶႂ်ႈၵႂႃႇၼႅဝ်းတၢင်းၽႂ်လႃႇၼႆ မၼ်းၵႂႃႇၼႅဝ်းတၢင်းလဵဝ်ၵၼ်တင်းရတ်ႉသျႃး ၵႂႃႇၼႅဝ်းတၢင်းလဵဝ်ၵၼ်တင်းၶႄႇၼေႃႈ။ တူဝ်ႇၼႄႇထရမ်ႉလႄႈၼႆႉ မႁႃႇဢမ်းၼၢတ်ႈသၢမ်ၽၢႆႇၼႆႉ ဝၢႆးလင်မႃးၼႆႉ တေလႆႈဝႃႈ ႁၼ်သုၼ်ႇတူဝ်ႁဝ်းၽႂ်ႁဝ်းမၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းဝႃႈ ပိုၼ်ၽၢဝ်ႇၼႆႉ ၼိုင်ႈ ၵိုတ်းယင်ႉပႅတ်ႈ ပၵ်းပိူင်ဝူင်ႈၵၢင်ၸိုင်ႈမိူင်းၼေႃႈ။ မိူဝ်ႈၵူႈပွၵ်ႈတႄႉ မၼ်းတေမီးၶႃႈၼေႃႈ၊ မိူဝ်ႈပႆႇထွၼ်ဢွၵ်ႇၶႃႈၼႃႇ တူဝ်ႇၼႄႇထရမ်ႉ မိူဝ်ႈမႃး